မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 2 လိူၼ်ၾႅပ်ႉဝႃႇရီႇ ပီ 2023။ ၼႂ်းတွၼ်ႈၵၢၼ်ၶွင်ႁဝ်း ၶိုၼ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ သၢႆသိုၵ်းၶွင်ႇသီႇသိုၵ်းမၢၼ်ႈ ထုၵ်ႇတိုၵ်းယိုဝ်း ၼႂ်းသဵၼ်ႈတၢင်းလူင် မိူင်းမွၵ်ႇၸိၼ်ႇလူင် မီးလွင်ႈတူၵ်းသုမ်းတင်းၼမ်ၼႆၼၼ်ႉသေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ မိူဝ်ႈဝၼ်းထီႉ 31 လိူၼ်ၸၼ်ႇဝႃႇရီႇ ပီ 2023 ၼႆႉ သိုဝ်ႇၶၢဝ်ႇ ၵၶျိၼ်ႇဝဵပ်ႉ ဢွၵ်ႇဝႆႉဝႃႈ သၢႆသိုၵ်းၶွင်ႇသီႇသိုၵ်းမၢၼ်ႈ ဢၼ်လုၵ်ႉၵႃႈတီႈမိူင်းမွၵ်ႇလႄႈ ဝဵင်းဝၢၼ်ႈမေႃႇ ၶိုၼ်ႈမႃးတၢင်းၽၢႆႇဝၢၼ်ႈၸိၼ်ႇလူင်ၼၼ်ႉသေ ၼႂ်းၶၢဝ်းယၢမ်းမွၵ်ႈၵၢင်ၼႂ် 8 မူင်းၼၼ်ႉ လႆႈထုၵ်ႇၺႃးသိုၵ်းၶၢင် KIA တပ်ႉၵွင်မၢႆ 15 ဢဝ်မၢၵ်ႇတိုၵ်းယိုဝ်းတီႈ ႁိမ်းဝၢၼ်ႈလေႃႉတၢၼ်ႇၼၼ်ႉသေယဝ်ႉ သၢႆသိုၵ်းၶွင်ႇသီႇသိုၵ်းမၢၼ်ႈ မီးလွင်ႈတုမ်ႉတိူဝ်ႉၵႂႃႇတင်းၼမ် လႆႈႁူႉၼင်ႇၼႆ။ ဝၢႆးသေၶွင်ႇသီႇသိုၵ်းမၢၼ်ႈ ထုၵ်ႇၺႃးမူၵ်းတိုၵ်းယဝ်ႉၼၼ်ႉ ၶွင်ႇသီႇသိုၵ်းမၢၼ်ႈ လႃႈလီႈယိုဝ်းၵႂၢင်သႂ်ႇၸိူဝ်းႁိမ်းႁွမ်းၼၼ်ႉ တင်းၼမ်ၼႆ ငဝ်ႈၶၢဝ်ႇၵေႃႉၼိုင်ႈ လၢတ်ႈၼင်ႇၼႆ။ သိုၵ်း KIA ၵႂႃႇတိုၵ်းၼႂ်းဢွင်ႈတီႈတၢင်းၶိုၼ်ႈလွႆ ႁိမ်းဝၢၼ်ႈလေႃႉတၢၼ်ႇ သဵၼ်ႈတၢင်းမိူင်းမွၵ်ႇ လွႆၸေးၼၼ်ႉ ဝႃႈၼႆ။ ၼႂ်းလိူၼ်ဢွၵ်ႇထူဝ်ႇပႃႇ ပီပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈလႆႈထူဝ်းသိုၵ်းတိုၵ်းတေႃးသိုၵ်းၶၢင် KIA တပ်ႉၵွင်မၢႆ 15 တီႈၸႄႈဝဵင်းဝၢၼ်ႈမွၵ်ႇလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းတေႃးထပ်းၵၼ်ႁၢဝ်ႈႁႅင်း ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယိၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ ငဝ်းလႅင်းႁုင်ႈမႂ်ႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။